လိူၼ်မွင်ႈ လုင်းလိူၼ်မွင်ႈ မီးႁိူၼ်းႁႃႉၼႆ လုင်းလိူၼ်မွင်ႈ။ ပဵၼ်ၽႂ်ဢႃႈ ပဵၼ်ၽႂ်ဢႃႈ ႁွင်ႉႁူၵ်းၵႃႈလႂ်ၼႆႉ ၶိုၼ်ႈမႃးလႄႈ။ ဢေႃႈ ဢၢႆႈၸွၼ်ႇၼႃႇ။ ဢၢႆႈၸွၼ်ႇ မႂ်းမႃးႁဵတ်းသင်ထႅင်ႈၵမ်းၼႆႉ မႃးယွၼ်းႁိမ်ၵူၼ်းပိတ်းထႅင်ႈႁႃႉ။ မႃးႁိမ်ၵူၼ်းပိတ်းထႅင်ႈ ဢမ်ႇၸႂ်ႈၶႃႈ၊ မႃးယွၼ်းၵူႈငိုၼ်းလုင်းလိူၼ်မွင်ႈဢိတ်းၼႆၶႃႈ။ ၶႃႈမီးတၢင်းယၢမ်ႈၽိုတ်ႇဝႆႉလႄႈ ၶႂ်ႈမႃးယွၼ်းၵူႈငိုၼ်းလုင်းလိူၼ်မွင်ႈႁဝ်းဢိတ်းၶႃႈ။ ၶႃႈၶႂ်ႈယွၼ်းၵူႈငိုၼ်းလုင်းလိူၼ်မွင်ႈၼႆႉ 200,000 ၶႃႈ။ 200,000 ၼႆႉ ၶႃႈတေဢဝ် 100,000 ဢွၼ်တၢင်းဝႆႉ။ မႃးယွၼ်းၵူႈငိုၼ်း 200,000 သမ်ႉတေဢဝ် 100,000 ဢွၼ်တၢင်း။ မႂ်းသမ်ႉၶႂ်ႈဝႃႈႁိုဝ်တႄႉတႄႉလႃႇၼႃႇ။ ၶႃႈတေဢဝ် 100,000 ဢွၼ်တၢင်းႁေ ပေႃးၵမ်းလိုၼ်းၵေႃႈ လုင်းလိူၼ်မွင်ႈသမ်ႉ ၶိုၼ်းလူဝ်ႇပၼ်ၶႃႈ 100,000 ႁဵတ်းၼႆၼၼ်ႉၼႃႇ။ ၶႃႈၵေႃႈသမ်ႉၶိုၼ်းလူဝ်ႇတႅၼ်းၶိုၼ်းလုင်းလိူၼ်မွင်ႈ 100,000 ႁဵတ်းၼႆ။ ၵမ်းလိုၼ်းၵေႃႈ ပေႉၵၼ်ၼႃႇ ၼႆၵႂႃႇၶႃႈဝႃႈ။ ယွၼ်းၵူႈငိုၼ်း 200,000 ဢဝ်ၵႂႃႇ 100,000 ဢွၼ်တၢင်း သမ်ႉၵိုတ်းဝႆႉထႅင်ႈ 100,000 ႁဵတ်းၼႆၵႂႃႇ။ ၵမ်းၼႆႉ မႂ်းသမ်ႉဢဝ်ၵႂႃႇ ၵူႈၵႂႃႇ 100,000 သမ်ႉလူဝ်ႇတႅၼ်းၵဝ်မႃး 100,000 ၵဝ်ၵေႃႈသမ်ႉလူဝ်ႇၵိုတ်းဝႆႉ လူဝ်ႇၶိုၼ်းပၼ်မႂ်းထႅင်ႈ 100,000 ႁဵတ်းၼႆႁေ ဢဝ်ပေႉၵၼ်ပႅတ်ႈၼႆႁႃႉ။ လၢႆးၵူႈငိုၼ်းပၢၼ်မႂ်ႇဢီႈသင်ၼႆႉ ပႄႉသႅၼ်မီးတၢႆလႃႈ။ No, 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 no.